ၼႂ်းၶၢဝ်းတၢင်း 50 ပီပူၼ်ႉမႃး လွင်ႈဢၼ်လူင်ပွင်ၸိုင်ႈဢမေႇရိၵၢၼ်ႇ ဢမ်ႇတွၼ်ႉသူင်ႇၽွင်းလူင်မိူဝ်းၵပ်းသိုပ်ႇ လူင်ပွင်ၸိုင်ႈသိုၵ်းမၢၼ်ႈသေပွၵ်ႈၼၼ်ႉ ပွၵ်ႈၼႆႉ ထၢင်ႇတေပဵၼ်တိုဝ်ႉတၢင်းလီ တွၼ်ႈတႃႇၵပ်းသၢၼ်တင်းသွင်မိူင်း မိူင်းမၢၼ်ႈ မိူင်းဢမေႇရိၵၢၼ်ႇ။ ဢိင်ၼိူဝ်တိုဝ်ႉတၢင်းၼၢင်းႁေႇရီႇ ၶလိၼ်ႇတၼ်ႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇ မိူဝ်းလႄႇမိူင်းမၢၼ်ႈ မိူဝ်ႈဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ 2011 ပိူဝ်ႈတႃႇမိူဝ်းထတ်းသၢင်လွင်ႈလႅၵ်ႈလၢႆႈၼႂ်းမိူင်းႁူမ်ႈတုမ်မၢၼ်ႈသေ မိူဝ်ႈဝၼ်းထီႉ 1 လိူၼ်တီႇသႅမ်ႇပႃႇ 2011 ယၢမ်း 10 မူင်းၵၢင်ၼႂ် တီႈၼႃႈလုမ်းၽွင်းတၢင် ၶွင်ႇသလဵင်ႇ မိူင်းဢမေႇရိၵၢၼ်ႇ ဢၼ်တင်ႈယူႇၼႂ်းဝဵင်းၵဵင်းမႂ်ႇၼၼ်ႉ မီးပီႈၼွင်ႉၵူၼ်းၼွၵ်ႈမိူင်းၼႂ်းမိူင်းလႄႈ ပီႈၼွင်ႉၵူၼ်းမိူင်းထႆး ဢွၼ်ၵၼ်ၼႄၵၢင်ၸႂ်တုၵ်းယွၼ်း ႁႂ်ႈမီးလွင်ႈလႅၵ်ႈလၢႆႈၵၢၼ်မိူင်းဢၼ်ၸႅတ်ႈၸၢင်ႇ။ The flickers of progress, the reality is that in many ways human rights abuses have escalated since President Thein Sein took office earlier this year. Renewed conflict in ethnic ၼႂ်းပၢင်ၼႄၵၢင်ၸႂ်ၼၼ်ႉ ၽူႈၸိူဝ်းၶဝ်ႈႁူမ်ႈၼႄၵၢင်ၸႂ်တုၵ်းယွၼ်း ၼိုင်ႈ ႁႂ်ႈမီးလွင်ႈၵိုတ်းသိုၵ်းၼႂ်းမိူင်းပတ်းပိုၼ်ႉ၊ သွင် ႁႂ်ႈပွႆႇပၼ်ၵူၼ်းတူၵ်းၶွၵ်ႈၵၢၼ်မိူင်းတင်းသဵင်ႈ၊ သၢမ် ႁႂ်ႈမီးပၢင်ဢုပ်ႇဢူဝ်း ဢၼ်ၵူႈၸၢဝ်းၶိူဝ်းၶဝ်ႈႁူမ်ႈၸွမ်းလႆႈလႄႈ ႁဵတ်းၸွမ်းပိူင်တီႇမူဝ်ႇၶရေႇသီႇ။ But we will be sending some documents into the consulate a little bit later that are documenting ၽူႈၸိူဝ်းႁူမ်ႈၵၼ်ၼႄၵၢင်ၸႂ် ယင်းလၢတ်ႈထႅင်ႈဝႃႈ ၵူၼ်းတူၵ်းၶွၵ်ႈၵၢၼ်မိူင်းၼႂ်းမိူင်းမၢၼ်ႈၼႆႉ ၵိုတ်းယူႇ 1700 ၵေႃႉပၢႆ၊ တိုၵ်ႉမီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းယူႇတင်းၼမ်။ But the purpose of this rally is to propel ethnic and political prisoner issues to the forefront of any discussions. Sithu Zeya and U Zeya, father and son, you can also see in the photos, were arbitrarily detained. สู้รบกับชนกลุ่มน้อยอยู่นะครับ ซึ่งมันก็น่าจะมีการเจรจากันกับชนกลุ่มน้อย เพื่อที่จะทำให้ประเทศพม่าเนี่ยเข้าสู่ประชาธิปไตยอย่างแท้จริงนะครับ ဢေႃႈၶႃႈ ႁဝ်းၶႃႈဝူၼ်ႉဝႃႈ မိူဝ်ႈလဵဝ်ၼႆႉ ပဵၼ်ဢူဝ်းၵၢတ်ႇ ဢၼ်တီႈဢၼ်လီယဝ်ႉ ႁေႇလရီႇ ၶလိၼ်ႇတၼ်ႇ မိူဝ်းလႄႇမိူင်းမၢၼ်ႈႁဵတ်းၼႆၶႃႈၼေႃႈ။ ႁဝ်းၶႂ်ႈႁႂ်ႈမၼ်းၼၢင်းႁၼ်ထိုင်ႁဝ်းဝႃႈ ဢေႃႈၶႃႈ ဢၼ်ပဵၼ်ၼႂ်းၼႃႈလိၼ်ၸၢဝ်းၶိူဝ်းႁဝ်းၼႆႉ မၼ်းမီးၵၢၼ်ၵတ်းယဵၼ် လင်ၵၢၼ်လိူၵ်ႈတင်ႈမႃးယဝ်ႉ ၵၢၼ်သူႈရူပ်ႉၵၼ် ၵၢၼ်ပိုတ်းယိုဝ်းၵၼ် ၼမ်ၶိုၼ်ႈမႃးသေၵဝ်ႇ။ ယွၼ်ႉပိူဝ်ႈၼၼ်လႄႈ ၶႂ်ႈႁႂ်ႈမၼ်းၼၢင်း တၢင်တူဝ်ႁဝ်းသေ လၢတ်ႈဝႃႈ ထိုင်ၶၢဝ်းယၢမ်းၵိုတ်းသိုၵ်းၵၼ်ယဝ်ႉ ၵၢၼ်တီႇမူဝ်ႇၶရေႇသီႇ ဢမ်ႇမီးၵၢၼ်တိုၵ်းယိုဝ်းၵၼ် ယွၼ်ႉၼၼ်ၶႃႈ။ ၸိူင်ႉႁိုဝ်ၵေႃႈလီ ဢၼ်ၽွင်းလူင်ၽၢႆႇၼွၵ်ႈမိူင်း ဢမေႇရိၵၢၼ်ႇ မိူဝ်းမိူင်းမၢၼ်ႈပွၵ်ႈၵမ်းၼႆႉ ၵူၼ်းၼွၵ်ႈမိူင်းၼႂ်းမိူင်း ဢွၼ်ၵၼ်မုင်ႈမွင်း ႁႂ်ႈမီးလွင်ႈလႅၵ်ႈလၢႆႈတၢင်းၵၢၼ်မိူင်းဢၼ်ၸႅတ်ႈၸၢင်ႇ။ Good morning, everyone.